တဵၵ်းသိုဝ်ႉတဵၵ်းၶၢႆ သႂ်ႇၵႂႃႇသႂ်ႇမႃး မိူၼ်တင်းဢဝ်လၢႆလၢႆ တေဝႃႈႁိုဝ်လႃႇ သိုၵ်းတႆးတၢင်းပုၼ်ႉ။ သိုၵ်းၵူဝ်းၵၢင်ႉ MNDAA လႄႇႁႃလမ်းသိုဝ်ႉလွၵ်းတီႈလိၼ် တီႈၵူၼ်းဝၢၼ်ႈပၢင်ၽၢတ်ႇ ဢိူင်ႇမိူင်းလီ ၸႄႈဝဵင်းသႅၼ်ဝီ ၸိုင်ႈတႆးပွတ်းႁွင်ႇ ဝႃႈၼႆ။ တႄႇဢဝ်ၼႂ်းႁူဝ်လိူၼ်ဢွၵ်ႇထူဝ်ႇပႃႇၼႆႉမႃး သိုၵ်းၵူဝ်းၵၢင်ႉ လၢတ်ႈတီႈၵူၼ်းဝၢၼ်ႈပၢင်ၽၢတ်ႇ ဢိူင်ႇမိူင်းလီ ၸိုင်ႈတႆးပွတ်းႁွင်ႇဝႃႈ တေႁဵတ်းႁူင်းၸၢၵ်ႈ ၸႅတ်ႈႁွင်ႈႁႄႈၼႆသေ လႄႇႁႃလမ်းသိုဝ်ႉလွၵ်းတီႈလိၼ် တီႈၵူၼ်းဝၢၼ်ႈပၢင်ၽၢတ်ႇ ဢိူင်ႇမိူင်းလီ ၸႄႈဝဵင်းသႅၼ်ဝီ 1 ဢေႇၵ သိုၵ်းၵူဝ်းၵၢင်ႉ ယွၼ်းသိုဝ်ႉ 150 သႅၼ်ပျႃး ဝႃႈၼႆယဝ်ႉ။ ၼၢင်းယိင်းၼႂ်းပိုၼ်ႉတီႈ လၢတ်ႈတီႈၽူႈတွႆႇႁွၵ်ႈဝႃႈ တႃႇႁဵတ်းႁူင်းၸၢၵ်ႈ ၸႅတ်ႈႁွင်ႈႁႄႈၼႆသေ သိုၵ်းၵူဝ်းၵၢင်ႉ လႄႇႁႃလမ်းသိုဝ်ႉ တဵၵ်းသိုဝ်ႉတီႈလိၼ်ၵူၼ်းဝၢၼ်ႈ မၢင်ၸိူဝ်းၵေႃႈၶၢႆပၼ် မၢင်ၸိူဝ်းၵေႃႈဢမ်ႇၶႂ်ႈၶၢႆ ပေႃးဢမ်ႇၶၢႆသမ်ႉ လွၵ်ႇငိူတ်ႈၵူၼ်းဝၢၼ်ႈပႃး။ 1 ဢေႇၵၼႆႉ ၶဝ်ပၼ် 150 သႅၼ် ဝႃႈၼႆယဝ်ႉ။ ၼႂ်းႁူဝ်လိူၼ်ဢွၵ်ႇထူဝ်ႇပႃႇၼႆႉၵူၺ်း သိုၵ်းၵူဝ်းၵၢင်ႉ တဵၵ်းသိုဝ်ႉတီႈလိၼ်ၵူၼ်းဝၢၼ်ႈ ဢၼ်မီးၼိူဝ်သဵၼ်ႈတၢင်းလူင် တၢင်းၶဝ်ႈဝၢၼ်ႈပၢင်ၽၢတ်ႇ တႃႇ 16 ဢေႇၵ။ 1 ဢေႇၵ သိုၵ်းၵူဝ်းၵၢင်ႉ ယွၼ်းသိုဝ်ႉ 60 သႅၼ်ပျႃး။ ယွၼ်ႉၸဝ်ႈသူၼ်ဢမ်ႇၶႂ်ႈၶၢႆပၼ်လႄႈ လွၵ်ႇငိူတ်ႈပႃးၸဝ်ႈသူၼ် ႁဵတ်းႁႂ်ႈၸဝ်ႈသူၼ်မႆႈၸႂ် လွင်ႈႁူမ်ႇလူမ်ႈပႃးၼႆယဝ်ႉ။ ၼၢင်းယိင်းပၢႆႈၽေးသိုၵ်း ဢၼ်ႁူႉၸွမ်းလွင်ႈၼႆႉ လၢတ်ႈတီႈၽူႈတွႆႇႁွၵ်ႈဝႃႈ မိူဝ်ႈတႄႇမႃးသိုဝ်ႉတႄႉ တဵၵ်းသိုဝ်ႉၵေႃႈၸႂ်ႈ တဵၵ်းလွၵ်ႇငိူတ်ႈၵေႃႈပႃး ႁွင်ႉၵႂႃႇဢုပ်ႇတီႈလုမ်းၶဝ်တိၵ်းတိၵ်း။ ၸဝ်ႈသူၼ်ဢမ်ႇၶႂ်ႈၶၢႆတီႈလိၼ်လႄႈ တေႃႈလဵဝ်ဢမ်ႇသိုဝ်ႉယဝ်ႉၼႆ တေၵႂႃႇႁႃသိုဝ်ႉတီႈဢၼ်ၵႆဝဵင်း တၢင်းႁိမ်းတိၼ်လွႆၸိူဝ်းၼၼ်ႉၼႆဢေႃႈ။ ၶဝ်လၢတ်ႈဝႆႉဝႃႈ ဢမ်ႇၶၢႆတီႈလိၼ်ၵေႃႈ တေလႆႈပၼ်လုၵ်ႈၸၢႆး တႃႇႁဵတ်းၵၢၼ်သိုၵ်း ဝႃႈၼႆ။ သင်ဝႃႈတေႁဵတ်းႁူင်းၸၢၵ်ႈၼႆၸိုင် ၸၢင်ႈတုမ်ႉတိူဝ်ႉသိင်ႇဝႅတ်ႉလွမ်ႉ လႄႈ ပၢႆးယူႇလီတႃႇၵူၼ်းဝၢၼ်ႈၸိူဝ်းၼႆႉ မၼ်းၼၢင်းသိုပ်ႇလၢတ်ႈထႅင်ႈၼင်ႇၼႆ။ မိူၼ်ၼင်ႇမိူဝ်ႈပူၼ်ႉမႃး 3-4 လိူၼ်ၼၼ်ႉၵေႃႈ တၢင်းဝၢၼ်ႈၼွင်ၵႃး ႁူဝ်ၼႃး ၶမ်းတိူၼ်း ၸိူဝ်းၼႆႉၵေႃႈ သိုၵ်းၵူဝ်းၵၢင်ႉ တဵၵ်းသိုဝ်ႉသူၼ်ႁႆႈၼႃးၵူၼ်းမိူင်း လူၺ်ႈၵႃႈၶၼ်ထုၵ်ႇထုၵ်ႇၵူၺ်းၼင်ႇၵဝ်ႇၼႆယဝ်ႉ။ ယၢမ်းလဵဝ် ၼႂ်းၸႄႈဝဵင်းသႅၼ်ဝီၼႆႉ ၸုမ်းသိုၵ်းၵူဝ်းၵၢင်ႉ MNDAA လႄႈ ၸုမ်းသိုၵ်းလွႆ TNLA ၸုမ်းသိုၵ်းၶၢင် KIA ႁူမ်ႈၵၼ်ၵုမ်းၵမ်ဝႆႉသေတႃႉ ၵၢၼ်ၽွင်းငမ်းတႄႉ လႆႈဢဝ်ပိူင်ၸုမ်းသိုၵ်းၵူဝ်းၵၢင်ႉသေ ပၼ်ႇၵၢၼ်ၵၼ်ဝႆႉယူႇၼႆယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇၼႆႉၵေႃႈ ယူႇတီႈၶွင်ႇၶၢဝ်ႇၽူႈတွႆႇႁွၵ်ႈ ဢွၵ်ႇၼႄဝႆႉၼင်ႇၼႆၶႃႈ။ ၼႆၶႃႈၼႃႇ သိုၵ်းတႆးတၢင်းပုၼ်ႉ ဢၼ်ပိူၼ်ႈဝႃႈ ၽိူဝ်ႇတႃႉဢဵၼ်ၵေႃႉၶႄႇ တႃႉမီႇၼႃးႁၢမ်း ဢၼ်ပူႇမွၼ်ႇၼၢႆးယႃႈႁဝ်းၶႃႈ သင်ႇသွၼ်မႃးၸဵမ်မိူဝ်ႈလဵၵ်ႉၼၼ်ႉၶႃႈၼေႃႈ။ ယိူင်းဢၢၼ်းပဝ်ႉမၢႆၶႄႇၼႆႉ ႁူႉယူႇၶႃႈၼႃႇၼေႃႈ။ ပေႃးႁဝ်းဢဝ်တီႈၶဝ် 1 ပေႇၼႆတႄႉ ၶဝ်ယိူင်းဢၢၼ်းတီႈႁဝ်းၼႆႉ ဢၼ်ႁူဝ်ၶႂၢႆး ႁူဝ်ပဵတ်ႈ ႁူဝ်ထူင်မၼ်းဢေႃႈၶႃႈၼေႃႈ။ ဢူၺ်းလီ ဢူၺ်းလီ ဢၼ်ဝႃႈၼႆႉ မိူၼ်ၼႆဢေႃႈၶႃႈၼႃႇၼေႃႈ။ ႁွင်ႉပိူၼ်ႈမႃးၸုပ်ႇၶိုၼ်း ၼိူဝ်ႉလိူတ်ႈၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇၶိုၼ်းဢေႃႈၶႃႈၼႃႇၼႆႉ။ သူပ်းတႄႉလၢတ်ႈဝႃႈ တေဢဝ်ၼႃႈဢူၵ်းႁဵတ်းတမ်ႇတိူင်း ယၼ်လိၼ်မိူင်းဝႆႉလီလီသေ တေတေႃႇသူႈၵႅတ်ႇၶႄပၼ်ၵူၼ်းမိူင်းဢေႃႈ ၼႆၼၼ်ႉ မိူဝ်ႈလဵဝ်ၼႆႉသမ်ႉ ႁၢႆႁူဝ်ၵႂႃႇတၢင်းလႂ်မူတ်းယဝ်ႉၵေႃႈ ဢမ်ႇႁူႉၶႃႈၼေႃႈ ၸဝ်ႈၶဝ်ၼေႃႈ။ ၵူၼ်းမိူင်းတႄႉ လႆႈဝႃႈမီးလွင်ႈယၢပ်ႇၽိုတ်ႇတႄႉတႄႉဝႃႈဝႃႈၶႃႈၼေႃႈ။ ၵမ်းၸုမ်းၼိုင်ႈယဝ်ႉၸုမ်းၼိုင်ႈၶႃႈၼေႃႈ ဢမ်ႇမေႃယဝ်ႉ ဢမ်ႇမေႃဝၢႆးသေပွၵ်ႈၶႃႈၼႃႇ။ လႄႈ ဢၼ်ႁဝ်းၶႃႈလၢတ်ႈၼႆႉၵေႃႈ ဢမ်ႇၸႂ်ႈဝႃႈလၢတ်ႈၵၢၼ်ဝၢၼ်ႈၵၢၼ်မိူင်းၶႃႈၼေႃႈ။ ႁၼ်ပီႈၼွင်ႉတႆးၸဝ်ႈၵဝ်ႇ ႁၼ်ၸိူဝ်ႉၶိူဝ်းၸဝ်ႈၵဝ်ႇ ႁၼ်ဝၢၼ်ႈမိူင်းၸဝ်ႈၵဝ်ႇပဵၼ်ၼႆၼႆႉ ဢမ်ႇယိူၼ်ႉလႆႈလႄႈ ၸင်ႇဢွၵ်ႇလၢတ်ႈ ၸင်ႇလၢတ်ႈၵူၺ်းၶႃႈၼေႃႈ။ ၶႂ်ႈလၢတ်ႈၼႃႇလႄႈ ၶႂ်ႈသႄႉၼႄးသူၸဝ်ႈၼႃႇတႄႉ ဢမ်ႇၸႂ်ႈၶႃႈ။ ပိူၼ်ႈႁိပ်ႇႁဝ်း တၢင်းၼႃႈတၢင်းလင် တၢင်းတႂ်ႈတၢင်းၼိူဝ်ၼႆႉ သမ်ႉပႆႇႁူႉတူဝ် သမ်ႉလၢတ်ႈဝႃႈ ႁဝ်းၵူၼ်းမိူင်းသႄႉ ႁဝ်းၵူၼ်းမိူင်းလႃႇသူၸဝ်ႈ ဢမ်ႇပႆႇသင်ႇထုၵ်ႇၶႃႈယူဝ်ႉ။ ထတ်းသၢင်တူၺ်း လၢႆးႁဵတ်းလၢႆးသၢင်ႈသူၸဝ်ႈၽွင်ႈၶႃႈလႄႈ ပီႈသၢင်ႇသိုၵ်းတႆးႁဝ်းၶဝ် တၢင်းပွတ်းပုၼ်ႉၶႃႈၼေႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။